မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဝၢႆးလင်သေ ပိၵ်ႉသၽႃးယဝ်ႉ တေသိုပ်ႇပဵၼ်ၵႂႃႇထႅင်ႈၸိူင်ႉႁိုဝ်ၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်၊ မၢင်ၸိူဝ်းၵေႃႈ မီးၵႂၢမ်းထၢမ်ဝႃႈ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼၼ်ႉၶႃႈလူး သမ်ႉတေသိုပ်ႇပဵၼ်ႁိုဝ်ယဝ်ႉၶႃႈလႃႇၼၼ်ႉ လႄႈၸိူဝ်းၼႆႉၼေႃႈ။ ၼႂ်းတွၼ်ႈၼႆႉ တေယွၼ်းမႃးပၢႆးၼႄပၼ်ပီႈၼွင်ႉၶႃႈၵႂႃႇ ၵမ်းတွၼ်ႈၵမ်းတွၼ်ႈ ႁဵတ်းၼႆၶႃႈၼႃႇ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းတွၼ်ႈၵၢင်ၶမ်ႈၼၼ်ႉၶႃႈ ၼၢႆးဢၼုထိၼ်း ၶျၢၼ်းဝီးရၵုၼ်း ၸွမ်ၽွင်းလူင်မိူင်းထႆးၼႆႉၵေႃႈ လႆႈမႃးပိုၼ်ၽၢဝ်ႇလၢတ်ႈဝႃႈ ပိၵ်ႉသၽႃး ယုပ်ႉသၽႃး ၶိုၼ်းဢႃႇၼႃႇဢမ်းၼၢတ်ႈပၼ်တီႈၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ ဝၢႆးလင်သေ ပိၵ်ႉသၽႃးယဝ်ႉၼႆၵေႃႈ မီးၽွၼ်းတုမ်ႉယွၼ်ႈတေႃႇဢၼ်ပဵၼ်ၽူႈတႅၼ်းတင်းလၢႆၼႆၵေႃႈ သဵင်ႈသုတ်းၼႃႈတီႈပုၼ်ႈၽွၼ်းယဝ်ႉၼႆၶႃႈ။ မိူၼ်ၸိူင်ႉၼင်ႇ ၽူႈတီႈဢၼ်ဢဝ်ပုၼ်ႈၽွၼ်းဝႆႉ ပဵၼ်ၽွင်းလူင်ႁွင်ႈၵၢၼ်ဢၼ်ၼၼ်ႉဢၼ်ၼႆႉၼႆၵေႃႈ တေလႆႈဝႃႈ ပူၼ်ႉလွတ်ႈဢွၵ်ႇတၼ်းႁဵင်းၼႃႈၵၢၼ်ၶဝ်ယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ၸိူဝ်းၶဝ်တႄႉၵေႃႈ ယင်းတိုၵ်ႉသိုပ်ႇယူႇ သိုပ်ႇႁဵတ်းၵၢၼ်ၼႂ်းတမ်းၼႅင်ႇတၼ်းႁဵင်းၶဝ်ၼၼ်ႉၵႂႃႇယူႇ တေႃႇပေႃးမီးမႃးလူင်ပွင်ၸိုင်ႈၸုပ်ႈမႂ်ႇ ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶၵ်ႉတွၼ်ႈၶႃႈၼေႃႈ။ ၽၢႆႇၼႂ်း 5 ဝၼ်းၼႆႉၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၵၵတ ပိူၼ်ႈၼႆႉၵေႃႈ တေပိုၼ်ၽၢဝ်ႇမၵ်းမၼ်ႈဝၼ်းလိူၵ်ႈတင်ႈ ႁဵတ်းၼႆၶႃႈဢေႃႈ။ တွၼ်ႈတႃႇဝၼ်းလိူၵ်ႈတင်ႈၵူႈလွင်ႈလွင်ႈၼႆႉၶႃႈၼႃႇ ပိူၼ်ႈၼႆႉၵေႃႈ တေၸတ်းႁဵတ်းၽၢႆႇၼႂ်းၶၢဝ်းတၢင်းၶၢဝ်းယၢမ်း 45 ထိုင် 60 ဝၼ်းၼႆဢေႃႈ။ ၵၵတ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼေႃႈ ပိူၼ်ႈၼႆႉၵေႃႈ တေမၵ်းမၼ်ႈဝၼ်းလိူၵ်ႈတင်ႈဢွၵ်ႇမႃးယဝ်ႉ ႁဵတ်းၼႆၼႃႇ။ ၵမ်ႈၼမ်တႄႉ ပိူၼ်ႈၼႆႉၵေႃႈ တေလိူၵ်ႈဢဝ်ႁႂ်ႈမၼ်းမႅၼ်ႈ ႁႂ်ႈမၼ်းပဵၼ်ဝၼ်းသဝ် ဢမ်ႇၼၼ်ၵေႃႈ ဝၼ်းတိတ်ႉၼႆဢေႃႈ။ ၽၢႆႇၼႂ်းၶိင်ႇၶၢဝ်းယၢမ်း 45 ဝၼ်း တေႃႇထိုင် 60 ဝၼ်းၼၼ်ႉ ႁဵတ်းၼႆ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး ၽၢႆႇၼႂ်း 25 ဝၼ်း ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၵၵတ ၶႃႈၵေႃႈ တေပိုတ်ႇႁပ်ႉ ၼေႃႇၽူႈတႅၼ်း မိူၼ်ၸိူင်ႉၼင်ႇဝႃႈ ၼေႃႇၽူႈတႅၼ်းၵေႃႉၼႆႉ ယူႇၼႂ်းပႃႇတီႇဢၼ်ၼႆႉ ယူႇဝႆႉတီႈဝဵင်းၼႆႉ ၸႄႈတွၼ်ႈၼႆႉ တၢင်ႇသဵၼ်ႈၸိုဝ်ႈ ပိူဝ်ႈတႃႇတေပဵၼ်မႃး ၼေႃႇၽူႈတႅၼ်းၼႆၶႃႈ။ ႁူမ်ႈထိုင်ပိုတ်ႇႁႂ်ႈပႃႇတီႇၵၢၼ်မိူင်းၼႆႉ လိူၵ်ႈမႃးၸိုဝ်ႈၵူၼ်းၼႂ်းပႃႇတီႇၶႃႈၼေႃႈ ပိူဝ်ႈတႃႇတေပဵၼ်မႃး ၸွမ်ၽွင်းလူင် ႁဵတ်းၸိူင်ႉၼႆဢေႃႈ။ ၼိုင်ႈပႃႇတီႇလႂ်ၵေႃႈ သၢမ်ၵေႃႉ ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ တူဝ်ယၢင်ႇပၢင်တႅၵ်ႈမၼ်းၼေႃႈ ပႃႇတီႇဢၼ်ၼႆႉၵေႃႈ တေမီးၵူၼ်းယူႇလၢႆလၢႆၵေႃႉ မၼ်းၵေႃႈတေမီး ၽူႈတႅၼ်းဝဵင်းၼၼ်ႉဝဵင်းၼႆႉ ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ လႄႈ သင်ၸိူင်ႉၼင်ႇဝႃႈ ပေႃးဝႃႈ ဝၢႆးပၢင်လိူၵ်ႈတင်ႈမႃးယဝ်ႉၼေႃႈ လိူၵ်ႈတင်ႈယဝ်ႉယႃႇယဝ်ႉၼႆ ပဵၼ်ပႃႇတီႇတီႈလႆႈသဵင်ၵၢင်ၸႂ်ၼမ်ၼႃႇ တေပဵၼ်မႃးလူင်ပွင်ၸိုင်ႈ ၽႂ်လႄႈသမ်ႉတေပဵၼ် ၸွမ်ၽွင်းလူင်လႃႇၼႆ ဢၼ်ၼႆႉၵေႃႈ ပိူၼ်ႈႁႂ်ႈလိူၵ်ႈဝႆႉၵမ်းလဵဝ်ၼႆၶႃႈၼေႃႈ ပႃႇတီႇလႆႈသၢမ်ၵေႃႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ႁပ်ႉသဵၼ်ႈၸိုဝ်ႈ ၼေႃႇၽူႈတႅၼ်းယဝ်ႉၼႆၼေႃႈ ၵမ်းၼႆႉ ၼေႃႇၽူႈတႅၼ်းၶဝ်ၼႆႉၵေႃႈ တေတႄႇႁႃသဵင်ယဝ်ႉၶႃႈ။ မၢင်ၵေႃႉၵေႃႈ ပိူၼ်ႈတေၵႂႃႇၸတ်းႁဵတ်းၶူင်သတဵၵ်ႉ ယဝ်ႉၵေႃႈ ႁူပ်ႉထူပ်းၵူၼ်းဝၢၼ်ႈၵူၼ်းမိူင်း ဝႃႈၸိူင်ႉၼႆ။ မၢင်ၸိူဝ်းၵေႃႈ တေႁဵတ်းပၢႆႉၶႃႈၼေႃႈ ပူၵ်းၸွမ်းသဵၼ်ႈတၢင်းသၢႆတၢင်း ၸွမ်းၵိဝ်ႇၸွမ်းဝၢၼ်ႈ လႄႈၸိူဝ်းၼႆႉၼေႃႈ။ မၢင်ၸိူဝ်းၵေႃႈ တေလူင်းပိုၼ်ႉတီႈ ႁူပ်ႉထူပ်းၵူၼ်းဝၢၼ်ႈ လႄႈၸိူဝ်းၼႆႉၼေႃႈ ၵေႃႈႁႃသဵင်ၼႆ တႄႇႁႃသဵင် ႁဵတ်းၼႆၶႃႈဢေႃႈ။ ၼႂ်းၶိင်ႇၶၢဝ်း 45 တေႃႇထိုင် 60 ဝၼ်းၼၼ်ႉၼႆ တၢင်းၾၢႆႇဢၼ် ၵၵတ ၶႃႈၼေႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၵေႃႈ တေပိုတ်ႇတိုဝ်ႉတၢင်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸၢင်ႈတွတ်ႈၶႅပ်းၵၢင်ၸႂ်လူင်ႈၼႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉ မီးတၢင်းၵႂႃႇ ပေႃးဝႃႈဝၼ်းပၢင်လိူၵ်ႈတင်ႈမႃး ဢမ်ႇတူဝ်ႈတၼ်းႁႃႉ ၸိူင်ႉၼၼ်ၸိူင်ႉၼႆၼႆၵေႃႈ ႁႂ်ႈၸၢင်ႈၵႂႃႇတွတ်ႈၶႅပ်းၵၢင်ၸႂ်လႆႈလူင်ႈၼႃႈ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ တေၸတ်းပႃး ပိုၼ်ႉတီႈတွတ်ႈၶႅပ်းၵၢင်ၸႂ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ တေပိုတ်ႇ ဢွၼ်တၢင်း 1 ဝူင်ႈၼေႃႈ ဢွၼ်တၢင်းတေထိုင်ဝၼ်းလိူၵ်ႈတင်ႈၼႆႉ 1 ဝူင်ႈ ႁဵတ်းၸိူင်ႉၼႆၼႆၶႃႈ။ လွင်ႈတၢင်းႁူဝ်ယွႆႈယႅမ်ႈမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈ။ ၵမ်းၼႆႉ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ မီးၵႂၢမ်းထၢမ်ၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉၵေႃႈ မီးလွင်ႈပိုတ်ႇတိုၵ်းၵၼ်သေလႄႈ မီးၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈပၢႆႈၽေးလႄႈ ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆ ႁဵတ်းၼႆၼေႃႈ။ ၵမ်းၼႆႉၵေႃႈ မီးၵႂၢမ်းထၢမ်ဝႃႈ ဢေႃႈ ပေႃးဝႃႈ ၸွမ်ၽွင်းလူင် ပိုၼ်ၽၢဝ်ႇ ပိၵ်ႉသၽႃး ယုပ်ႉသၽႃး ၸိူင်ႉၼႆယဝ်ႉၶႃႈလူး။ သမ်ႉတေႁဵတ်းႁိုဝ်ယဝ်ႉၶႃႈလႃႇၼၼ်ႉ ပၢင်တိုၵ်းၼၼ်ႉလူး ၸွင်ႇတေသိုပ်ႇပဵၼ် ဢမ်ႇၼၼ်ၵေႃႈ တေၵိုတ်းၵႂႃႇႁဵတ်းၸိူင်ႉၼၼ်ယဝ်ႉၶႃႈႁိုဝ် လႄႈၸိူင်ႉၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၶႃႈႁဝ်းၼႆႉၵေႃႈ လႆႈႁၼ်ဢၼ်ပဵၼ်ၽူႈႁူႉ ၽူႈႁၼ်ၶဝ်ၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈၼႄဝႃႈ မၼ်းဢမ်ႇၵဵဝ်ႇႁၢင်ႈၵၼ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၾၢႆႇလွင်ႈပိုတ်ႇတိုၵ်း ဝႃႈသင်ဝႃႈၼႆၵေႃႈ မီးၽူႈယႂ်ႇၵူၼ်းလူင် ၾၢႆႇတၢင်းၵၢၼ်သိုၵ်းၼႆႉ ပိူၼ်ႈၵေႃႈၶပ်ႉၶိုင်ဝႆႉယူႇၼႆၶႃႈၼေႃႈ။ ႁႅဝ်လႄႈ ဢၼ်ပဵၼ်လူင်ပွင်ၸိုင်ႈသႅၼ်း မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉႁဵတ်းၵၢၼ်ယူႇၼေႃႈ တိုၵ်ႉသိုပ်ႇႁဵတ်းၵၢၼ်ယူႇ တေႃႇပေႃးထိုင်လိူၵ်ႈတင်ႈယဝ်ႉ ႁႅဝ်ၵေႃႈလႆႈမႃးလူင်ပွင်ၸိုင်ႈၸုပ်ႈမႂ်ႇၼၼ်ႉ ႁဵတ်းၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼၼ်ယဝ်ႉၼႆၶႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းထႅင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်မိူဝ်ႈၼႆႉတႄႉၵေႃႈ တေႃႇထိုင်ၶိင်ႇၶၢဝ်းယၢမ်း 8 မူင်းပၢႆလႄႈ ၸိူင်ႉၼႆၶႃႈၼေႃႈ ၵေႃႈဢမ်ႇပႆႇလႆႈႁၼ် ၶၢဝ်ႇၶိုပ်ႈၼႃႈဢွၵ်ႇမႃးထႅင်ႈၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းလႆႈႁၼ်ၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၶဝ်တႄႉၵေႃႈ ဢွၼ်ၵၼ်ပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းၽႂ်မၼ်းယူႇၶိုၵ်ႉၶိုၵ်ႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉၵေႃႈ မႆႈၸႂ်ၼၼ်ႉၼႃႇၼေႃႈ မႆႈၸႂ်လၢႆလွင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၼေႃႈ။ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ လွင်ႈၵဵဝ်ႇလူၺ်ႈလွင်ႈၵၢၼ်မိူင်း ဢမ်ႇၼၼ်ၵေႃႈ လွင်ႈၽူႈယႂ်ႇၵူၼ်းလူင်ၶဝ်ၼႆႉၼႆႉ မၼ်းႁမ်ႉလမ်ႇလွင်ႈတွၼ်ႈတႃႇႁဝ်းယူႇႁႃႉ၊ ႁဝ်းၵိုင်ႇလီလႆႈႁူႉၶၢဝ်ႇႁူႉငၢဝ်းယူႇႁႃႉ လႄႈၸိူင်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ ၼႄႉၼွၼ်းၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ပီႈၼွင်ႉႁဝ်းၶႃႈ တီႈပဵၼ်ႁႅင်းၵၢၼ်ယၢၼ်မိူင်းၼေႃႈ ၵဵဝ်ႇၵပ်းလူၺ်ႈလွင်ႈဝတ်းဝႆလႄႈၸိူင်ႉၼႆၵေႃႈ မၼ်းၵေႃႈမီးလွင်ႈၵဵဝ်ႇၶွင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းၵေႃႈ ဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပိူင်မၢင်ဢၼ် မၢင်ဢၼ်ၵေႃႈ ဢမ်ႇမိူၼ်ၵၼ် ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း တွၼ်ႈတႃႇဝတ်းဝႆ ပီႈၼွင်ႉႁဝ်းၶႃႈၼႃႇ တေလႆႈဝႃႈ ၵၢမ်ႇလီၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 9 ၼႆႉ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ပိုတ်ႇတိုဝ်ႉတၢင်းပၼ် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဢမ်ႇပႆႇမီးဝတ်းဝႆသင်လႄႈ ဝတ်းဝႆတူၵ်းလူၼ်ႈဝႃႈၸိူင်ႉၼႆ ႁႂ်ႈၸၢင်ႈယိုၼ်ႈႁဵတ်းဝတ်းမႂ်ႇလႆႈၼေႃႈ။ ၵေႃႈတႄႇမိူဝ်ႈၼႆႉယဝ်ႉၼႆၶႃႈ ဝၼ်းထီႉ 12 တေႃႇထိုင် ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼႆၶႃႈဢေႃႈ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇမီးဝတ်းဝႆလႄႈၸိူင်ႉၼႆၵေႃႈ ႁႂ်ႈၶပ်ႉၶိုင်သေၵမ်း တေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။